ၼႆႉလႄႈ မႂ်ႇသုင်ၶႃႈ။ မိူဝ်ႈၼႆႉၶႃႈ လႆႈမႃးၽွၵ်ႈ ဢၢႆႇၾူၼ်း ဢၼ်သင်ႇမႃး လႆႈပႂ်ႉ 1 လိူၼ်ၶႃႈၼေႃႈ။ ဢဝ်ပိုတ်ႇတူၺ်းၼႂ်းၶႃႈ ၸွင်ႇဝႃႈမၼ်းတေပဵၼ်ဢၼ်ပွမ်ဢႃႈ။ This is clone or real one? We are gonna check inside. ဢၢႆႈၸႅတ်ႈတူၺ်းၼႂ်းၶႃႈၼေႃႈ။ ၵမ်းၼႆႉ ႁဝ်းတေၶိုၼ်းၵႂႃႇၸႅတ်ႈတူၺ်းၼႂ်းၶႃႈၼေႃႈ ဝႃႈမၼ်းပဵၼ်ဢၼ်ပွမ်မႃး ဢၼ်တႄႉၼႆၶႃႈၼေႃႈ။ ၶႃႈသိုဝ်ႉ လႆႈသိုဝ်ႉမႃးတီႈ ဢၼ်ၵေႃႈ တီႈ Apple website, Apple Store ဢၼ်တႄႉတႄႉမၼ်းၶႃႈ။ We purchase, yeah. ဢၼ်မႂ်ႇၼႆႉၶႃႈ repair and service coverage activate. ဢၼ်မႂ်ႇၼႃႇ။ ဢၼ်မႂ်ႇ။ ဢၼ်မႂ်ႇၼႃႇ။ ဢၼ်မႂ်ႇ ဢၼ်မႂ်ႇ ၸႅတ်ႈလႄႈ။ ၵမ်းၼႆႉ ႁဝ်းတေၸႅတ်ႈလႄႈထႅင်ႈ ဢၼ်ပဵၼ်ဢႅင်ႇဢေႃႈ ထႅင်ႈတီႈၼႂ်း App Store ၶႃႈၼေႃႈ။ App Store ပေႃးၶဝ်ႈၼႂ်း App Store, App Store တွၼ်ႈၸႂ်ႉလႆႈၼႃႇ။ ၸႂ်ႉလႆႈၶႃႈၼႃႇ။ App Store game ဢၼ်ၼႆႉ ႁၼ်မူတ်း။ ပေႃးဢၢႆႈၾူၼ်းၸႅတ်ႈၼႆ ပေႃးၶဝ်ႈမႃးၼႂ်း App Store ၼႆ တေႁူႉၶႃႈၼေႃႈ။ ပေႃးၶဝ်ႈၼႂ်း App Store ၼႆ ဝႃႈလႄႈ မႄႈဢၢႆႈၾူၼ်း ထုၵ်ႇလႆႈလူးလႃႇ လႄႈ ဢူဝ်ႇၶေႇၼေႃႈ။ ပေႃးဢမ်ႇၸႂ်ႈၸႅတ်ႈၼႆၼႆႉ မၼ်းတေ ၼႆႉမၼ်းတေဢွၵ်ႇမႃးႁၢင်ႈ Play Store ၼႆၶႃႈၼေႃႈ။ ပေႃးပဵၼ် Android ၼႆႉ ဢွၵ်ႇမႃး Play Store။ ဢူဝ်ႇၶေႇ။ ယဝ်ႉ ႁဝ်းတေလႆႈ ႁဝ်းၸႅတ်ႈတူၺ်း ၵႅမ်ႇရႃႇ ၵွင်ႈထႆႇၶႃႈၼေႃႈ။ ၵွင်ႈထႆႇ ၵွင်ႈထႆႇ ဝႃႈၵႅမ်ႇရႃႇ Apple ဢွၵ်ႇမႃးမႂ်ႇၼႆႉ ပေႃးထႆႇၶႅပ်းႁၢင်ႈၼႆ မၼ်းၸင်ႇဝႃႈ ပုင်ႇၶႅပ်းႁၢင်ႈ ပေႃးတေထႆႇၶႅပ်းႁၢင်ႈမၼ်းၼႆ မၼ်းၸင်ႇၸေႈၸိူင်ႉၼႆၶႃႈၼေႃႈ။ ၸေႈၸိူင်ႉၼႆ ႁဝ်း copy text ၼႆလႆႈၶႃႈၼေႃႈ။ ၸၢမ်းလႆႈ copy text ဢွၵ်ႇၼႆ လႆႈၶႃႈၼေႃႈ။ မႂ်းလႆႈ copy text, copy text ၵေႃႈလႆႈ။ ႁႃႉ ဢူဝ်ႇၶေႇ ယဝ်ႉၼေႃႈ။ ယိၼ်းၸူမ်းမႄႈ။ ယိၼ်းၸူမ်းလႄႈ။ ၸွမ်းၵူၼ်းၼႆႉ ႁဝ်းမႃးၼင်ႈသဵင်ႈ လၢတ်ႈယွၼ်းၼႆႉၵေႃႈ လႆႈၸႂ်ႉ။